သုင်ၶႃႈ။ မႂ်ႇသုင် ၼႂ်းဝၼ်းထီႉ 12 11 လိူၼ် ပီ 2025 ၼႆႉၶႃႈၼေႃႈ။ မၼ်းၵေႃႈ မႃးႁူပ်ႉၺႃး ၶၢဝ်ႇၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ မိူဝ်ႈၼႆႉၵေႃႈ မီးၶၢဝ်ႇ မီးသၢႆၶၢဝ်ႇ ၶၢဝ်ႇၸၢႆးဝၼ်း လၢတ်ႈမႃးထႅင်ႈဝႃႈ ၼႆၶႃႈၼေႃႈ။ တေဢဝ်မိူဝ်ႈၼႂ်းလိူၼ် 12 မႂ်ႇ 1 ၶမ်ႈ တေႃႇထိုင် လိူၼ် 12 လွင်ႈ လိူၼ် 12 လွင်ႈ ၵမ်းၶႃႈၼေႃႈ။ တေတူၺ်းဢိတ်း လိုမ်းဝၼ်းၼေႃႈ။ ၼႆႉပဵၼ်လိူၼ် လိူၼ် 7 လွင်ႈ လိူၼ် 12 လွင်ႈ 7 ၶမ်ႈ ၼႆၶႃႈၼေႃႈ။ ဝၼ်းၼႆႉၵေႃႈ လိူၼ် 12 လွင်ႈ 8 ၶမ်ႈ တေဢဝ်မိူဝ်ႈၼႂ်းဝၼ်း လိူၼ် 12 မႂ်ႇ 1 ၶမ်ႈ တေႃႇထိုင် လိူၼ် 12 လွင်ႈ 7 ၶမ်ႈ 8 ၶမ်ႈ ၼႆႉ ပႆႇလႆႈႁၼ်မႃးၶိုၼ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ၼႂ်းၸႄႈဝဵင်းၵေးသီးႁဝ်းၶႃႈ ဝၢၼ်ႈၼိုင်ႈ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ပေႃႈလုင်းၵေႃႉၼႆႉၼႆႉ မၼ်းသူႇယႃႈၵိၼ်ယႃႈမႃးၼႆႉ ဢသၢၵ်ႈၵိၼ်ယႃႈမႃးၼႆႉၶႃႈၼေႃႈ၊ ဢသၢၵ်ႈၵိၼ်ယႃႈမႃးၼႆႉ ၶၢဝ်းတၢင်း 50 ပီပၢႆယဝ်ႉ။ ၵမ်းၼႆႉ ဢၼ်ပဵၼ်ၸဝ်ႈၸႄႈဝဵင်းၼႆႉ ဢမ်ႇၵေႇၼႃႈၽၢၼ်ႉၸႂ်ၼိူဝ်မၼ်းသေ ၼႆၶႃႈၼေႃႈ။ ၸႂ်ႉမၼ်းၵႂႃႇႁႃသိုဝ်ႉယႃႈ၊ ၵမ်းၼႆႉ ၵႂႃႇႁႃသိုဝ်ႉယႃႈ မၼ်းဢမ်ႇယွမ်းၵႂႃႇသေ ၵမ်းၼႆႉ ဢၼ်ၸဝ်ႈၸႄႈဝဵင်းၼၼ်ႉ ဢမ်ႇပေႃးၸႂ် ဢမ်ႇႁၢၼ်ႉၸႂ်ၼိူဝ်မၼ်းႁေ လႆႈၺွပ်းမၼ်းၵႂႃႇ ပေႃႉထုပ်ႉၸႅတ်ႈထၢမ်ႁၢဝ်ႈႁႅင်းလႄႈ တေႃႇထိုင်ၼႂ်းဝၼ်းမိူဝ်ႈၼႆႉ တၢႆႁိုဝ်လိပ်း ဢမ်ႇလႆႈႁူႉၶၢဝ်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ပီႈၼွင်ႉၵေးသီးႁဝ်းၶဝ် ၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸဝ်ႈၸႄႈဝဵင်းၵေႃႉဢၼ်ႁဵတ်းၵႂႃႇၼႆႉ ၸိုဝ်ႈမၼ်းၵေႃႈ တိုၵ်ႉလႆႈႁူႉယူႇၶႃႈ။ ၵူၺ်းၵႃႈဝႃႈ ပႆႇလႆႈလၢတ်ႈ ၶႃႈတေပႆႇလၢတ်ႈပႃးဝႃႈ ၸိုဝ်ႈမၼ်းပဵၼ်ၵေႃႉလႂ် ၸိုဝ်ႈဢီႈသင်ၼႆ ၶႃႈႁဝ်းတေပႆႇလၢတ်ႈၶႃႈၼႃႈ။ ၵမ်းၼႆႉ သင်ဝႃႈလႆႈၺွပ်းၵႂႃႇ တီႉၵႂႃႇ မတ်ႉၵႂႃႇ ယဝ်ႉၵႂႃႇ ပေႃႉထုပ်ႉၸႅတ်ႈတၢမ်ၸိူင်ႉႁိုဝ် ဢဝ်တၢႆႁႃႉ ဢမ်ႇဢဝ်တၢႆၼႆ ၶိုၼ်းပွင်ႇမႃးပၼ် ပေႃႈမႄႈပီႈၼွင်ႉၸိူဝ်ႉၶိူဝ်းမၼ်းၸဝ်ႈ ႁႂ်ႈပေႃးလႆႈႁူႉလွင်ႈတၢင်း ဢၼ်ပဵၼ်တႄႉမီးတႄႉၼၼ်ႉသေ ၼင်ႇႁိုဝ်ဢၼ်တီႈလႆႈႁဵတ်းၽိတ်းၵႂႃႇၼၼ်ႉၵေႃႈ ၼင်ႇႁိုဝ်တေလူတ်းယွမ်းလူင်းမႃးၶိုၼ်း။ ပေႃးဝႃႈဢမ်ႇပႆႇပွႆႇပၼ်မႃးၶိုၼ်း ပေႃးၼႆၸိုင် ဢၼ်ၼၼ်ႉ ၶႃႈႁဝ်းၸၢႆးဝၼ်း တေဢွၵ်ႇၶၢဝ်ႇလၢတ်ႈပႃးၸိုဝ်ႈၸဝ်ႈၸႄႈဝဵင်း ၵေႃႉဢၼ်ၺွပ်းၵႂႃႇၼၼ်ႉၶႃႈၼႃႈ။ ၵွပ်ႈပိူဝ်ႈသင်လႄႈ လွင်ႈႁဵတ်းႁုင်ယႃႈ တူမ်ႈယႃႈမဝ်းၵမ်ၼႆႉ သူၵေႃႈပဵၼ်ၵေႃႉႁဵတ်း သူၵေႃႈပဵၼ်ၵေႃႉၶၢႆ။ ၵမ်းၼႆႉ ဢၼ်သူဢမ်ႇႁတ်းၵႂႃႇသိုဝ်ႉ သူသမ်ႉၶႂ်ႈၵိၼ် သမ်ႉၸႂ်ႉၸဝ်ႈယႃႈၵႂႃႇသိုဝ်ႉ ၸဝ်ႈယႃႈဢမ်ႇၵႂႃႇၼၼ်ႉ သူထၢင်ႇၽိတ်းထၢင်ႇထိူမ်ဝႃႈ လႆႈႁူႉလႆႈႁၼ်ၸွမ်းလွင်ႈတၢင်း ဢၼ်မၼ်းၵိၼ်ယႃႈႁုင် သူႇယႃႈၸိူဝ်းၼႆႉၼႆသေ ဢဝ်တၢင်းၽိတ်းဢၼ်ၼႆႉသေ ပေႃႉထုပ်ႉၸႅတ်ႈထၢမ်မၼ်းႁၢဝ်ႈႁႅင်း မတ်ႉလႄႈ မိူၼ်ၸိူင်ႉၼင်ႇ ယွၼ်းၵၼ်ႇတေႃး ယွၼ်းၼွမ်းယႂ်ႇယႂ်ႇၼွၼ်းမၼ်းၶႃႈၼေႃႈ။ မတ်ႉႁေ ၶႂ်ႈၶီႈၵေႃႈၶီႈသႂ်ႇၵူၼ်း ၶႂ်ႈယဵဝ်ႈၵေႃႈယဵဝ်ႈသႂ်ႇၵူၼ်း ၸိူင်ႉၼႆၼႆႉ မၼ်းႁဵတ်းပူၼ်ႉတီႈပူၼ်ႉတၢင်းၼႃႇၶႃႈယဝ်ႉၼႆ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင် ပေႃႈမႄႈပီႈၼွင်ႉၵူၼ်းမိူင်းၶဝ်လႄႈ ၵေႃႉသိုၵ်းၵေႃႉႁၢၼ် ဢၼ်ႁၵ်ႉၸိူဝ်ႉၸၢတ်ႈၸႅတ်ႈၸၢင်ႇလႄႈ ဢၼ်ႁၵ်ႉၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ ၸွႆႈသိုပ်ႇတူၺ်းထိုင်ပၼ်ဢိတ်းၼိုင်ႈၶႃႈ ၼႂ်းၸႄႈဝဵင်းၵေးသီးၶႃႈၼႃႈ။ ဢၼ်ၼႆႉ ၶႃႈတေလၢတ်ႈဢဝ်ပွတ်းပွတ်းၸိူင်ႉၼႆသေၵွၼ်ႇ။ ၵမ်းၼႆႉ ပေႃးဝႃႈလၢတ်ႈၵႂႃႇ ဢၼ်ပွတ်းပွတ်းၸိူင်ႉၼႆ ၶဝ်ပႆႇပွႆႇပၼ်မႃးၶိုၼ်း၊ ပေႃးဝႃႈၵဝ်ၶႃႈၸၢႆးဝၼ်း တိုၵ်ႉလႆႈၶၢဝ်ႇဝႃႈ ပႆႇပွႆႇမႃးၶိုၼ်း တေႃႇထိုင်ဝၼ်းၼႆႉ ဝၼ်းၼႆႉ ဢမ်ႇပႆႇပွႆႇမႃးၶိုၼ်းၼႆ ၵဝ်ၶႃႈတေလၢတ်ႈၸိုဝ်ႈၸဝ်ႈၸႄႈဝဵင်းၵေႃႉၼႆႉ ဢွၵ်ႇပၼ်ႁႂ်ႈၵူၼ်းတင်းၼမ် ပေႃးလႆႈႁူႉလႄႈ လႆႈယိၼ်းၵႂႃႇၵၼ်ၵူႈၵေႃႉၼႆၶႃႈ။ သင်ဝႃႈလႆႈယိၼ်းၵႂႃႇယဝ်ႉ လႆႈႁူႉၵႂႃႇယဝ်ႉ ပေႃးၼႆၸိုင် ၶႂ်ႈၽၢၵ်ႇဝႃႈ ပွႆႇပၼ်ၶိုၼ်းဝႆးဝႆးၶႃႈ။ ၵွပ်ႈပိူဝ်ႈဝႃႈ ၵူၼ်းၸပ်းၶိၼ်ႇယႃႈၼၼ်ႉ မၼ်းၸပ်းမႃးတီႈလႂ်ၼႆ ႁဝ်းၵေႃႈႁူႉၵၼ်ယူႇ။ ၵူၺ်းၵႃႈ ၽဵဝ်ႈမူၺ်ႉဢၼ်ဝႃႈၼၼ်ႉတႄႉၵေႃႈ ႁူႉယူႇဝႃႈ မၼ်းထုၵ်ႇပၵ်းပိူင်မၢႆမီႈမၼ်းယူႇ၊ မီးၵူႈၸုမ်းၸုမ်း ၶႂ်ႈၽဵဝ်ႈမူၺ်ႉယႃႈမဝ်းၵမ်။ ၵူၺ်းၵႃႈ ဢၼ်ပဵၼ်ၵူၼ်းထဝ်ႈလႄႈ တႃႇတေတိုတ်းပႅတ်ႈယႃႈလႄႈ လႆႈမတ်ႉၸွၵ်း ပေႃႉထုပ်ႉၸႅတ်ႈထၢမ်ၸိူင်ႉၼႆ မၼ်းပူၼ်ႉတီႈႁႅင်းၼႃႇၶႃႈယဝ်ႉ ၸဝ်ႈၶဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်ႇၸၢႆးဝၼ်း ၶႂ်ႈယွၼ်းတၢင်းႁၼ်ထိုင်လႄႈ ယွၼ်းတၢင်းၸွႆႈထႅမ်တီႈသူၸဝ်ႈဢိတ်းၼိုင်ႈ။ ပေႃးဝႃႈပိူင်ပဵၼ်ဢၼ်တီႈႁဝ်းၶႃႈလၢတ်ႈၵႂႃႇၸိူဝ်းၼႆႉၼႆ မၼ်းပဵၼ်လွင်ႈတၢင်း ၼႂ်းမုၵ်ႉၸုမ်းသူၸဝ်ႈ ႁႄႉၵင်ႈသိူင်ႇသိမ်းဝႆႉပၼ် တႃႇတႃႇၵူၼ်းမိူင်း ဢမ်ႇပၼ်ၵူၼ်းမိူင်းႁူႉၼႆၵေႃႈ ဢၼ်ၼၼ်ႉၵေႃႈႁူႉယူႇ။ ၵူၺ်းၵႃႈ ပိူင်ၵၢၼ်သိုၵ်းဢၼ်ဝႃႈၼႆႉ ပေႃးတေဢၢၼ်းႁဵတ်းၼႄ ပေႃႈမႄႈပီႈၼွင်ႉၵူၼ်းမိူင်း တေႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ယုမ်ႇယမ် ပေႃးၼႆၸိုင် လူဝ်ႇႁဵတ်းပၼ်လွင်ႈဢၼ်သိုဝ်ႈယူဝ်းၶႃႈဢေႃႈ ၼႃႇ။ လူဝ်ႇႁဵတ်းပၼ်လွင်ႈဢၼ်သိုဝ်ႈယူဝ်းၶႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈသိုဝ်ႈယူဝ်းၼႆႉ မၼ်းယူႇၼိူဝ်ၸႂ်ၵူၼ်းမိူင်းႁဝ်းၶႃႈၵူႈၵေႃႉ။ ဢၼ်ႁဝ်းၶႃႈဢွၼ်ပိူၼ်ႈႁဵတ်းလွင်ႈလွၵ်ႇၵႅၵ်ႉ ပႅတ်ႉလႅၼ်ယူႇၼႆႉ လွၵ်ႇၵႅၵ်ႉပႅတ်ႉလႅၼ်ယူႇၼႆႉၼႆ လွၵ်ႇၵႅၵ်ႉပႅတ်ႉလႅၼ်ယူႇၼႆႉ မၼ်းပဵၼ်ၸိူင်ႉႁိုဝ်ၼႆ ၶႃႈႁဝ်းတေထၢတ်ႈၼႄၶႃႈၼႃႇ။ ၼိုင်ႈ လုၵ်ႈလၢၼ်သူၸဝ်ႈ ယႂ်ႇမႃးၵႃႈသုင်ၶိုၼ်ႈမႃးၼၼ်ႉ မၼ်းတိုၼ်းတေလႆႈ မိူၼ်ၸိူင်ႉသူၸဝ်ႈၵူၺ်း။ ၼင်ႇႁိုဝ်ၼေႃႇတႅၼ်းၶိူဝ်းႁဝ်းၶႃႈ တေဢမ်ႇမိူၼ်ၸိူင်ႉသူၸဝ်ႈၼၼ်ႉ ယႃႇပေၶတ်းၸႂ်သွၼ်လွင်ႈပႅတ်ႉလၢႆၸိူဝ်းၼႆႉ ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တီႈၶၢဝ်ႇၸၢႆးဝၼ်း ဢွၵ်ႇမႃးလၢတ်ႈၼႆႉ တႃႇတေႁဵတ်းႁႂ်ႈမၼ်း ၵတ်းယဵၼ် ႁႂ်ႈလႆႈလွင်ႈၽဵင်ႇပဵင်း ႁႂ်ႈလႆႈလွင်ႈႁူမ်ႇလူမ်ႈ ၸႃႉၵႂႃႇၸိူဝ်းၼႆႉလႄႈ ၶၢဝ်ႇၸၢႆးဝၼ်း ၸင်ႇၵွႆႈဢွၵ်ႇမႃးလၢတ်ႈၶႃႈ။ သင်ဝႃႈမၼ်းၵႂႃႇၽိတ်းႁူၸႃႉၸႂ်သူၸဝ်ႈၼႆ ၼႂ်းဝၼ်းမိူဝ်ႈၼႆႉ လၢႆးႁဵတ်းၽိတ်းၽိတ်းၼၼ်ႉ လၢႆးႁဵတ်းၽိတ်းၽိတ်းၼၼ်ႉ သူၸဝ်ႈၶတ်းၸႂ်ၵူႈလွင်ႈလွင်ႈၶႃႈၼႃႇ။ လၢႆးႁဵတ်းၽိတ်းၼၼ်ႉ ၶတ်းၸႂ်ၵူႈလွင်ႈလွင်ႈၶႃႈ။ ၵူၺ်းၵႃႈဝႃႈ ဢၼ်တီႈဝႃႈ သူၸဝ်ႈဢမ်ႇထွမ်ႇသဵင်ၵၢင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်းသေ ႁဵတ်းၵႂႃႇတိၵ်းတိၵ်းၼၼ်ႉၼႆႉ မၼ်းတေလုၼ်ႈမူတ်းယဝ်ႉၶႃႈ။ လူင်သၢမ်လူင်ၼႆႉ သူၸဝ်ႈပေႃးႁဵတ်းမူတ်းၵူႈမဵဝ်းယဝ်ႉၶႃႈ။ ၼင်ႇႁိုဝ်မိူင်းတႆးႁဝ်းတေၵွတ်ႇၽၢၼ် ၼင်ႇႁိုဝ်ၵူၼ်းမိူင်းတႆးႁဝ်းတေယူတ်းယွမ်း ၼင်ႇႁိုဝ်ၵူၼ်းမိူင်းတႆးႁဝ်းၶႃႈတေဢေႇလူင်းၼၼ်ႉၼႆႉ ၼႃႇ ဢၼ်ၼႆႉၶႃႈ ထွမ်ႇသဵင်ၵၢင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်းၽွင်ႈၶႃႈ။ မိူၼ်ၸိူင်ႉၼင်ႇ ဢၼ်သူၸဝ်ႈတႅမ်ႈတၢင်ႇလူင်းၶၢဝ်ႇ ၽႅၼ် SSPP Info ၸိူဝ်းၼၼ်ႉ ႁႂ်ႈမၼ်းၼိူဝ် မိူၼ်ၸိူင်ႉၼင်ႇ ၼမ်ႉၵႂၢမ်းဢၼ်သူၸဝ်ႈတႅမ်ႈတၢင်ႇလူင်း ႁႂ်ႈၵူၼ်းတင်းၼမ်လႆႈဢၢၼ်ႇလႆႈႁေႃးၼၼ်ႉၶႃႈ။ ႁႂ်ႈၵူၼ်းတင်းၼမ် ပေႃးလႆႈႁူႉႁၼ်ၸွမ်းလွင်ႈဢၼ်ထုၵ်ႇတႄႉမႅၼ်ႈတႄႉၼၼ်ႉၼႆႉ သူၸဝ်ႈၶတ်းၸႂ်လွင်ႈၼၼ်ႉၽွင်ႈၶႃႈ ၼႃႇ ၶတ်းၸႂ်လွင်ႈၼၼ်ႉၽွင်ႈ။ ပေႃးဝႃႈပဵၼ်ၸိူင်ႉၼၼ်မႃး ၵမ်းၼႆႉ ႁဝ်းႁႃးတေႁဵတ်းၸိူင်ႉႁိုဝ်လႃႇ။ ၼႂ်းၵၢၼ်တီႈႁဝ်းၶႃႈလၢတ်ႈယူႇၼႆႉ ဢမ်ႇၸႂ်ႈဝႃႈႁဵတ်းပၼ်တႃႇၵေႃႉလႂ်ၵေႃႉၼိုင်ႈ ဢမ်ႇႁဵတ်းပၼ်ၸုမ်းလႂ်ၸုမ်းၼိုင်ႈၶႃႈလူး။ ႁဝ်းပဵၼ်ၵၢင်ၸႂ်ၵူၼ်းမိူင်းသေ ဢွၵ်ႇမႃးလၢတ်ႈၶႃႈ။ ၶႃႈလႆႈထၢမ်ၵႂႃႇၸႃႉ ဢၼ်ၼႄးသႄႉၼႄး RCSS ဝႃႈ လႆႈဢဝ် RCSS ၼၼ်ႉ လႆႈဢထမ်ႇမတဵၵ်းတဵင် ႁႂ်ႈပိူၼ်ႈၵႂႃႇသိုဝ်ႉၶဝ်ႈမႃးသႂ်ႇသၢင်ႈပၼ်ၸိူဝ်းၼၼ်ႉ။ ၶႃႈႁဝ်းထၢမ်ၵႂႃႇသုၼ်ႇတူဝ် သဵတ်ႈသင်ဢမ်ႇတွပ်ႇၶႃႈႁဝ်း။ ၵွပ်ႈပိူဝ်ႈသူၸဝ်ႈဢမ်ႇတွပ်ႇၶႃႈႁဝ်းလႆႈႁႃႉ။ ဢမ်ႇၼၼ် သူၸဝ်ႈၶႂ်ႈသႂ်ႇႁၢႆႉသႂ်ႇပၢႆႉသီ ၼႂ်းမုၵ်ႉၸုမ်း RCSS ၼႆၵေႃႈ ၶႃႈပႆႇႁူႉ။ ၵွပ်ႈပိူဝ်ႈၼၼ်လႄႈ ပေႃးၵဝ်ၶႃႈတၵ်ႉၵႂႃႇႁႃတၢင်းသုၼ်ႇတူဝ်သူၸဝ်ႈၼႆ သူၸဝ်ႈဢမ်ႇႁတ်းလၢတ်ႈ သူၸဝ်ႈဢမ်ႇႁတ်းမွၵ်ႇလႄႈ ပိုတ်ႇတီႈမၼ်း လၢတ်ႈမႃးၶႃႈ။ ၵဝ်ၶႃႈတေဢမ်ႇဢဝ်ဢွၵ်ႇၶၢဝ်ႇ ၵဝ်ၶႃႈတေၵပ်းသိုပ်ႇၵႂႃႇတီႈၵူၼ်းလူင် RCSS ၼႂ်းၸႄႈဝဵင်းၼႆႉ ၽႂ်ယိပ်းၵုမ်းၵမ်လႄႈ ႁဵတ်းၸိူင်ႉၼႆတႄႉႁႃႉၼႆ ဢၼ်ပဵၼ်ၸိူင်ႉၼႆၶႃႈ။ လွင်ႈထုၵ်ႇမႅၼ်ႈၼၼ်ႉ ႁဝ်းလူဝ်ႇလႆႈယူႇၵူႈၽၢႆႇၽၢႆႇၶႃႈဢေႃႈ။ ၵူၺ်းၵႃႈ ၽၢႆႇဢၼ်ႁဝ်းဢုပ်ႇလႆႈၵေႃႈ ႁဝ်းၶႃႈတေၶတ်းၸႂ်ဢုပ်ႇ၊ ၽၢႆႇဢၼ်လႂ်ႁဝ်းတိတ်းတေႃႇလႆႈၵေႃႈ ႁဝ်းၶႃႈတေတိတ်းတေႃႇ၊ ၽၢႆႇဢၼ်ဢမ်ႇဝႆႉၵႃႈၶၼ်ႁဝ်းၶႃႈၵေႃႈ ႁဝ်းၶႃႈၵေႃႈတိုၼ်းတေဢမ်ႇတိတ်းတေႃႇ။ လၢတ်ႈၸွမ်းတၢင်းပိူင်ပဵၼ်တႄႉမီးတႄႉၼၼ်ႉၵႂႃႇ ၸိူဝ်းၼႆႉၵေႃႈၶႃႈ။ ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်လႆႈၺွပ်းၵူၼ်းၵိၼ်ယႃႈ တီႈၸႄႈဝဵင်းၵေးသီးၼၼ်ႉၵႂႃႇ ပွႆႇပၼ်ၶၼ်ၶၼ်ၽႂ်းၽႂ်းၶႃႈ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼႆႉ တေမၵ်ႉဢသၢၵ်ႈ တေမိူဝ်ႈတေၸႃႉၵိူတ်ႇမႃး မၼ်းၸႂ်ႈၶႃႈ။ ပေႃးဝႃႈ ၶၢဝ်းတၢင်းၵူၼ်းသူႇယႃႈၼႆႉ ဢသၢၵ်ႈမၼ်းၸပ်းႁိၼ်ႉယႃႈမႃးၼႆႉ မီး 50 ပီပၢႆ၊ 50 ပီပၢႆၼႆႉ တီႈဢေႇဢေႇသုတ်းၵေႃႈ ဢၼ်မၼ်းၸပ်းႁိၼ်ႉယႃႈၼၼ်ႉ ဢသၢၵ်ႈ 15 ၶိုၼ်ႈၵူၺ်းၼႃႇ။ တိုၵ်ႉဝႃႈ မၢတ်ႈၵႂႃႇပေႃႉထုပ်ႉၸႅတ်ႈထၢမ်မၼ်းယူႇ တေဢဝ်ဢီႈသင်တီႈမၼ်းၶႃႈ။ တေႁႂ်ႈမၼ်းမႃးႁဵတ်းသင်ၶႃႈ၊ တေႁႂ်ႈမၼ်းမႃးႁဵတ်းၵၢၼ်ပၼ်သူႁႃႉ၊ ဢမ်ႇၼၼ် တေႁႂ်ႈမၼ်းၵႂႃႇႁဵတ်းသိုၵ်းႁႃႉၼႆ သူဝူၼ်ႉတူၺ်းလီၵွၼ်ႇ။ ဢသၢၵ်ႈမွၵ်ႈၼႆႉ ဢသၢၵ်ႈ 50 ၵပ်းမႃးပွင်ၵၼ်ထႅင်ႈ 15 ၵေႃႈ ပဵၼ် 65 ယဝ်ႉ။ တေဢဝ်ၵႂႃႇႁဵတ်းသင်ၶႃႈ၊ ပွႆႇပၼ်ဝႆးဝႆးၶႃႈ။ ဢၼ်ၼႆႉၵေႃႈ တေၶဝ်ႈၼႃႈၶဝ်ႈၵတ်းယဝ်ႉၶႃႈ၊ ပေႃးမိူင်းႁဝ်းၼႆႉ မၼ်းၵတ်းၼႃႇယဝ်ႉၶႃႈၼႆႉ ၼႃႇ၊ မၼ်းၵတ်းၼႃႇယဝ်ႉ။ ၵွပ်ႈပိူဝ်ႈမၼ်းၵတ်းၼႆ ၵမ်းၼႆႉ သူသမ်ႉၵႂႃႇတိုၵ်းမတ်ႉႁေ ပေႃးဢၼ်ၼၼ်ႉတႄႉ မၼ်းၼႃႇသေသတ်းယဝ်ႉၶႃႈဢေႃႈ ၼႃႇ။ ဢဝ်ပွႆႇပၼ်ဝႆးဝႆးၶႃႈ။ ပေႃးဢမ်ႇပွႆႇပၼ်ဝႆးဝႆး ပေႃးၼႆၸိုင် ၵဝ်ၶႃႈတေလၢတ်ႈမႃး ၸိုဝ်ႈဢၢႆႈၵေႃႉၺွပ်းမၼ်းၼၼ်ႉၶႃႈ ၼႃႇ။ ၸိုဝ်ႈဝႃႈဢၢႆႈသင်ၼႆ မၼ်းမီးပီႈၼွင်ႉၸိူဝ်ႉၶိူဝ်းႁႃႉၼႆ ၵဝ်ၶႃႈတေလၢတ်ႈမႃးထႅင်ႈၵွၼ်ႇၶႃႈ ၼႃႇ။ ၵဝ်ၶႃႈလၢတ်ႈသိုဝ်ႈသိုဝ်ႈ ပေႃးဝႃႈၶတ်းၸႂ် ႁႂ်ႈမၼ်းပဵၼ်လွင်ႈလီၵေႃႈ ၶိုၼ်းပွႆႇပၼ်ၶိုၼ်းႁေ ႁႂ်ႈလႆႈပွၵ်ႈမိူဝ်းႁႃလုၵ်ႈလၢင်းၼၢင်းမေး ႁႂ်ႈလႆႈမိူဝ်းပွၵ်ႈမိူဝ်းႁႃလုၵ်ႈလုၵ်ႈလၢၼ်လၢၼ်ၶိုၼ်းႁေ။ ၵူၼ်းသူသမ်ႉၵိၼ်ယႃႈမဝ်းၵမ်ၵေႃႈ တူၺ်းတူၺ်းဢသၢၵ်ႈႁေ တႃႇတေၽႅတ်ႈပၼ်လႆႈၵေႃႈၽႅတ်ႈ ဢမ်ႇၽႅတ်ႈပၼ်လႆႈၵေႃႈ ဢသၢၵ်ႈၵူၼ်းႁဝ်းမိူင်းႁဝ်းၼႆႉ ဢသၢၵ်ႈ 50 60 70 ၼႆႉ ယူႇယၢပ်ႇယဝ်ႉၶႃႈ ၼႃႇ။ မၼ်းပဵၼ်ၸိူင်ႉၼၼ်ၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်မိူဝ်ႈမၼ်းတေလီတေလီၼႆႉ သူယႃႇၸၵ်းဢဝ်ႁီမႃးတႃဝႃႇသူတိၵ်းတိၵ်း၊ သူယႃႇၸၵ်းဢဝ်ႁီတႃၼႃႇ မႃးပႃႉၼႃႈၽၢၵ်ႇသူတိၵ်းတိၵ်းၶႃႈလႃႈ။ ပေႃးမၼ်းႁႃလီႁႃလီမႃးၵေႃႈ သူသမ်ႉၵႂႃႇႁႃတၢင်းၽိတ်းၼၼ်ႉ မဵဝ်းယဝ်ႉမဵဝ်း မဵဝ်းၵေႃႈမဵဝ်း တိၵ်းတိၵ်းၼႆ တၢင်းလီၼၼ်ႉ မၼ်းတေၶဝ်ႈမႃးႁႃသူမိူဝ်ႈလႂ်ၶႃႈလႃႇ။ မၼ်းမႃးလႆႈၶႃႈ။ ဢၼ်ၼႆႉၶႃႈၼႃႇ ၶႃႈႁဝ်းတေလၢတ်ႈၼႄႁေ ၵွပ်ႈပိူဝ်ႈဝႃႈ ပိူင်ပဵၼ်ဢၼ်ၼႆႉ မၼ်းပဵၼ်ပိူင်ပဵၼ်ဢၼ်တီႈ လူဝ်ႇလႆႈလမ်ႇလွင်ႈႁႃႉ ဢမ်ႇလမ်ႇလွင်ႈၼႆ ၶိုၼ်းဝူၼ်ႉတူၺ်းၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်လမ်ႇလွင်ႈၵူၼ်းႁဝ်းၼိုင်ႈၵေႃႉၼႆႉ ပဵၼ်ဝႆႉပုၼ်ႈတႃႇသင် ႁဵတ်းဝႆႉပုၼ်ႈတႃႇသင် ဢၼ်ၼႆႉၶႃႈ။ ပေႃးပဵၼ်ၸၢဝ်းၶိူဝ်းပိူၼ်ႈ ႁဝ်းၽွမ်ႉတႃႇတေႁူမ်ႇလူမ်ႈ ႁဝ်းၽွမ်ႉတႃႇတေၵမ်ႉထႅမ်။ ၵူၺ်းၵႃႈဝႃႈ ဢၼ်ႁဝ်းၵမ်ႉထႅမ်ၼၼ်ႉ ႁဝ်းသမ်ႉလိုမ်းပႅတ်ႈၸိူဝ်ႉၶိူဝ်းႁဝ်းၵွၼ်ႇ၊ ႁဝ်းသမ်ႉၵႂႃႇၸွႆႈထႅမ်ၸိူဝ်ႉၶိူဝ်းပိူၼ်ႈ ဢၼ်တၢင်းၼႆႉ လႆႈဝႃႈၵူၼ်းလိုမ်းၵုင်ႇၶဝ်။ ၵိၼ်ၶဝ်ႈၵူၼ်းမိူင်းယဝ်ႉ လိုမ်းၵုင်ႇၵူၼ်းမိူင်းၶဝ်ၼႃႇ။ လွင်ႈတၢင်းဢၼ်ပဵၼ်ပဵၼ်ၼႆႉ ၼႆႉသူၸဝ်ႈတေပိၼ်ႇပႆႇလႅၵ်ႈလၢႆႈလႆႈႁႃႉ ဢမ်ႇလႅၵ်ႈလၢႆႈလႆႈ။ ပေႃးသူၸဝ်ႈပိၼ်ႇပႆႇလႅၵ်ႈလၢႆႈလႆႈ ယွၼ်းၼွမ်းၶႃႈ။ ပေႃးသူၸဝ်ႈပိၼ်ႇပႆႇလႅၵ်ႈလၢႆႈလႆႈၼႆၵေႃႈ ၶႃႈၵေႃႈတိုၼ်းတေပိၼ်ႇပႆႇလႅၵ်ႈလၢႆႈ လွင်ႈၵၢၼ်ၶၢဝ်ႇၵၢၼ်ငၢဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းႁဝ်းၶႃႈတေႁဵတ်းၸိူင်ႉႁိုဝ် ၼင်ႇႁိုဝ်ၵူၼ်းမိူင်းႁဝ်းၶႃႈတေယူႇၵျေႃႇၵိၼ်သႃႇ ဢၼ်လႆႈပၢႆႈဢွၵ်ႇဝၢၼ်ႈဢွၵ်ႇမိူင်းမႃးၸိူဝ်းၼၼ်ႉ တေလႆႈႁဵတ်းၸိူင်ႉႁိုဝ် ဢၼ်ၼႆႉၶႃႈဢေႃႈ။ ဢမ်ႇဝႃႈၸုမ်းလႂ်ၶႃႈ လွင်ႈၶီႇၼဵၵ်းတဵၵ်းတဵင် ပေႉၵိၼ်လူလၢႆၼႆႉ ႁႂ်ႈၵိုတ်းလိုဝ်ႈသိုဝ်ႈၽႂ်ၽႂ်မၼ်းၶႃႈ။ ဢၼ်ပဵၼ်တႆးႁဝ်း ၸုမ်းသိုၵ်းတႆးႁဝ်းၶႃႈ မီးပေႃးတဵမ်ဝၢၼ်ႈတဵမ်မိူင်း ပိူၼ်ႈပေႉၵိၼ်တႆးႁဝ်းႁဵတ်းသင်လႄႈ တႆးႁဝ်းၼႆႉ ဢမ်ႇတူၺ်းထိုင်ၵၼ်ၶႃႈလႃႇ။ ဢၼ်ၼႆႉၶႃႈ ၵၢၼ်ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ၵၢၼ်ႁႄႉၵင်ႈပၼ်ၵူၼ်းမိူင်းၼႆႉ ပဵၼ်ၵၢၼ်တပ်ႉသိုၵ်းၶႃႈ။ ဢမ်ႇၸႂ်ႈၵၢၼ်တပ်ႉသိုၵ်းၼႆႉ လူဝ်ႇလႆႈပေႉၵိၼ်ၵူၼ်းမိူင်း လူဝ်ႇလႆႈၵဵပ်းၶွၼ်ႇ လူဝ်ႇလႆႈယွၼ်းငိုၼ်း လူဝ်ႇလႆႈၵဵပ်းသိုၵ်း ဢမ်ႇမီးငိုၼ်းဢဝ်ၶဝ်ႈ ဢမ်ႇမီးၶဝ်ႈဢဝ်ငိုၼ်း ဢမ်ႇမီးငိုၼ်းဢဝ်ၵူၼ်း ႁဵတ်းၼႆ လူဝ်ႇတိၵ်း မၼ်းၸႂ်ႈၶႃႈ။ ပိူင်ၵၢၼ်မိူင်းမၼ်းမီးၶႃႈၸိူင်ႉၼၼ်။ ပေႃးသူၸဝ်ႈဢၼ်ႁဵတ်းၽဵတ်ႉတရႄႇ ဢၼ်ၸႅတ်ႈၸၢင်ႇ ဢၼ်ယူႇႁူမ်ႈမၢၼ်ႈၵေႃႈယဝ်ႉ ဢမ်ႇယူႇႁူမ်ႈမၢၼ်ႈၵေႃႈယဝ်ႉၶႃႈၼႃႇ။ သင်ဝႃႈမိူင်းႁဝ်းၼႆႉ ၽၢတ်ႇဢွၵ်ႇမိူင်းမၢၼ်ႈၵႂႃႇသေတႃႉၵေႃႈ မိူင်းႁဝ်းၼႆႉတိုၼ်းယူႇလႆႈၶႃႈ။ ဢမ်ႇမီးမၢၼ်ႈၵေႃႈ ႁဝ်းတိုၼ်းယူႇလႆႈ။ ၵွပ်ႈပိူဝ်ႈသင်လႄႈႁဝ်းယူႇလႆႈ၊ ႁဝ်းမီးၵူႈၸၢဝ်းၶိူဝ်းယူႇႁူမ်ႈၵၼ်၊ ႁဝ်းမႃးတင်ႈပဵၼ်မိူင်းၽဵတ်ႉတရႄႇ ဢၼ်ပိူၼ်ႈၶတ်းၸႂ်ယူႇၵူႈမိူင်းမိူင်း ၵူႈၼႂ်းလုမ်ႈၵမ်ႇၽႃႇ ပိူၼ်ႈၶတ်းၸႂ်ၵူႈမိူင်းမိူင်းၼႃႇ။ ၵမ်းၼႆႉ ၽႂ်ၵေႃႈဢမ်ႇၶႂ်ႈ ၽႂ်ၵေႃႈသမ်ႉၶႂ်ႈလႆႈငိုၼ်းဝႆႉၼႃႇ။ လွင်ႈၽဵတ်ႉတရႄႇ လွင်ႈသုၼ်ႇလႆႈသုၼ်ႇပဵၼ် သုၼ်ႇလႆႈသုၼ်ႇပဵၼ် လွင်ႈၽဵင်ႇပဵင်းၵူၼ်းမိူင်းႁဝ်းၶႃႈၼၼ်ႉ မီးၽႂ်ၵေႃႉလႂ်ၸုမ်းလႂ်ႁဵတ်းလႆႈဢႃႈ။ ဢၼ်ၼႆႉၶႃႈၼႃႇ။ ပေႃးသူၸဝ်ႈႁဵတ်းလႆႈ ပေႃးလႆႈ သူဢမ်ႇလႆႈဢထမ်ႇမ သူဢမ်ႇလႆႈတဵၵ်းတဵင် သူဢမ်ႇလႆႈဝိပ်ႇယၼ် သူဢမ်ႇလႆႈႁႄႉၵင်ႈၵူၼ်းမိူင်း ၸိူင်ႉၼၼ်ၸိူင်ႉၼႆၼေႃႈ။ ၼိုင်ႈ ပေႃးသူၸဝ်ႈႁဵတ်းလႆႈၽဵတ်ႉတရႄႇ ဢၼ်ၸႅတ်ႈၸၢင်ႇၵေႃႈလႆႈ ၵူၼ်းၸၢႆးၼၢင်းယိင်း ဢႃႇယု 18 တေႃႇထိုင် 45 ပီ တိုၼ်းတေလႆႈၶဝ်ႈႁၢမ်ႈထၢမ်းၵၼ်ၵူႈၵေႃႉ မၼ်းဢမ်ႇပူၼ်ႉလွတ်ႈႁူဝ်ၽႂ်။ ဢၼ်ၼၼ်ႉ မၼ်းၸၢင်ႈပၢႆႈၵႂႃႇမိူင်းလႂ်ၶႃႈ။ သင်ဝႃႈမၼ်းပၢႆႈၵႂႃႇ ပေႃးလႆႈၸိုင် သူမီးဢႃႇၼႃႇၼႂ်းၸိုင်ႈမိူင်းၼၼ်ႉယဝ်ႉ။ ပေႃးဝႃႈသူဢမ်ႇပၼ်ဢၶႂၢင်ႉဝႂ်ၶႂၢင်ႉ ဢွၵ်ႇၼွၵ်ႈမိူင်း ပေႃးလႆႈၸိုင် မၼ်းၵႂႃႇယူႇမိူင်းပိူၼ်ႈ မၼ်းၵေႃႈဢမ်ႇမီးဝႂ်ၶႂၢင်ႉ မၼ်းၵေႃႈဢမ်ႇမီးဝႂ်တႃႇတေယူႇၼႂ်းမိူင်းပိူၼ်ႈ မၼ်းၵေႃႈတိုၼ်းၺွပ်းမၼ်းသူင်ႇၶဝ်ႈၶိုၼ်းမိူဝ်းၼႂ်းမိူင်းႁဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းဝၼ်းမိူဝ်ႈၼႆႉ သူတေဢဝ်သင်ၵႂႃႇတီႉၺွပ်းပိူၼ်ႈ၊ ပိူၼ်ႈပၢႆႈမႃး သူတေဝႃႈၸွမ်းတီႉၺွပ်းပိူၼ်ႈ ႁဵတ်းၸိူင်ႉႁိုဝ်။ ၵွပ်ႈပိူဝ်ႈမၢႆၽၢင်ၵေႃႈပဵၼ်မၢႆၽၢင်မၢၼ်ႈ မၢႆၽၢင်ၵေႃႈပဵၼ်မၢႆၽၢင်မၢၼ်ႈ ဢိင်ထွင်ၸူးၵေႃႈပဵၼ်ၶွင်မၢၼ်ႈ။ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈသိုၵ်းတႆးတေၺွပ်း ပေႃးၼႆ ပိူၼ်ႈပၢႆႈၶဝ်ႈမိူင်းထႆး မိူင်းၶႄႇ သူတေၵႂႃႇၵပ်းသိုပ်ႇၽႂ်။ ၵေႃႉၼႆႉပဵၼ်ၵူၼ်းမိူင်းႁဝ်းဢိူဝ်ႈ၊ ၵေႃႉၼႆႉ မၼ်းပၢႆႈသိုၵ်းဢိူဝ်ႈ၊ ၵေႃႉၼႆႉမၼ်းၶႂ်ႈႁဵတ်းသိုၵ်းဢိူဝ်ႈ၊ ၵေႃႉၼႆႉမၼ်းၶႂ်ႈၸွႆႈၵၢၼ်ၸိူဝ်ႉၸၢတ်ႈ ႁဝ်းတေၵႂႃႇလွမ်ၺွပ်းဢိူဝ်ႈ၊ ႁဝ်းတေတိတ်းတေႃႇတၢင်းၼွၵ်ႈမိူင်းၸိူင်ႉႁိုဝ်ၼႆ မၼ်းမီးလႆႈၶႃႈလူး တႆးႁဝ်းဢႃႈ၊ မၼ်းမီးလႆႈၶႃႈ။ ၵွပ်ႈပိူဝ်ႈသူမီးဝႂ်မၢတ်ႈပွင်တိၼ်ႁိုဝ် ဢိင်ထွင်ၸူး ပဵၼ်ၶွင်ၵူၼ်းမိူင်းႁဝ်း ၽႂ်တေၵႂႃႇၵပ်းသိုပ်ႇပၼ်သူၶႃႈ။ မိူၼ်ၸိူင်ႉၼင်ႇမၢၼ်ႈၶဝ်ၸႂ်ႉၺွပ်းမိူဝ်းၵႂႃႇတႃႇတေႁဵတ်းသိုၵ်းၼၼ်ႉ ပိူၼ်ႈၺွပ်းပၼ်လႆႈ ၵွပ်ႈပိူဝ်ႈဝႃႈမၼ်းမီးမၢႆၽၢင်မၢၼ်ႈ မီးမၢတ်ႈပွင်တိၼ်မၢၼ်ႈ မီးဢိင်ထွင်ၸူး မီးလင်ႁိူၼ်း ၸီးၵၢၼ်မၼ်းယူႇၼႂ်းမိူင်းမၢၼ်ႈမူတ်းဢႃႈ။ ၵူၺ်းၵႃႈၸႃႉသူၼႆႉလူး သမ်ႉၼႆႉဝႃႈပိူၼ်ႈပၢႆႈဢိူဝ်ႈ ပိူၼ်ႈပႅတ်ႈဝၢၼ်ႈယၢၼ်မိူင်းဢိူဝ်ႈ သူသမ်ႉပႆႇႁူႉၸၵ်းတီႈပွင်ႇတႃႇတေႁဵတ်းဢဝ် ႁႂ်ႈမၼ်းထုၵ်ႇၸွမ်းတီႈၵၢၼ်ပၵ်းပိူင်တြႃးဝၢၼ်ႈမိူင်း ဢၼ်ဝႃႈၼၼ်ႉ သူသမ်ႉႁူႉတီႈပွင်ႇမၼ်း ႁၢမ်ႈဝႃႈပိူၼ်ႈပၢႆႈဢိူဝ်ႈ။ ပေႃးဝႃႈမၼ်းပဵၼ်မႃးၸိူင်ႉၼႆ ပေႃးသူႁဵတ်းလႆႈၽဵတ်ႉတရႄႇ ဢၼ်ၸႅတ်ႈၸၢင်ႇပၼ်ၼႆၸိုင် ဝႃႉ လွႆ ပလွင် ဝႃႉ လွႆ ၵူဝ်းၵၢင်ႉ ၵူၼ်းၵူႈၸၢဝ်းၶိူဝ်းၶႃႈ ဢၼ်ယူႇၼႂ်းမိူင်းႁူမ်ႈတုမ်ၼႆႉ ဢၼ်ယူႇၼႂ်းမိူင်းႁူမ်ႈတုမ်တႆး ႁဝ်းၽၢတ်ႇဢွၵ်ႇပႅတ်ႈမိူင်းမၢၼ်ႈၼၼ်ႉ ႁဝ်းၶိုၼ်းမႃးတင်ႈမိူင်းႁူမ်ႈတုမ်တႆးႁဝ်း ႁင်းၵူၺ်းၶေႃႈၶေႃႈ။ ၵမ်းၼႆႉ ၵူၼ်းၵူႈၸၢဝ်းၶိူဝ်းၼၼ်ႉ မီးသုၼ်ႇလႆႈလိူၵ်ႈတင်ႈ တႅပ်းတတ်း ၵူၼ်းလူင် ၽူႈဢွၼ်ႁူဝ်ၸိုင်ႈမိူင်း ဢမ်ႇၼၼ် ၽူႈဢွၼ်ႁူဝ်ၼႂ်းမူႇဝၢၼ်ႈ ဢမ်ႇၼၼ် ၽူႈဢွၼ်ႁူဝ်ၼႂ်းဢိူင်ႇ ၼႂ်းၸႄႈဝဵင်းၸႃႉၵႂႃႇၸိူဝ်းၼႆႉ မၼ်းမီးလွတ်ႈလွတ်ႈလႅဝ်းလႅဝ်းၶႃႈ။ ၵမ်းၼႆႉ ပေႃးမီးၸိူဝ်းၼႆႉ လွတ်ႈလွတ်ႈလႅဝ်းလႅဝ်းယဝ်ႉၼႆ တႃႇတေလႆႈၵႂႃႇၵဵပ်းၶွၼ်ႇဢိူဝ်ႈ တေလႆႈၵႂႃႇယွၼ်းငိုၼ်းဢိူဝ်ႈ တေလႆႈၵႂႃႇၸိူင်ႉၼၼ်ၸိူင်ႉၼႆၼႆ သူဢမ်ႇလူဝ်ႇလႆႈလူင်းမိုဝ်းၵူၺ်း။ ၵမ်းၼႆႉ ပေႃးထိုင်ပီမႃး ၵေႃႉၼႆႉမီးဝူဝ်း ၵေႃႉၼႆႉမီးၵႂၢႆး ၵေႃႉၼႆႉမီးမႃႉ ၵေႃႉၼႆႉမီးၵႆႇ ၵေႃႉၼႆႉမီးမူ ၵေႃႉၼႆႉမီးထူဝ်း ၵေႃႉၼႆႉမီးလူတ်ႉၶိူင်ႈ ၵေႃႉၼႆႉမီးသင်ၵႄႇ ၵေႃႉၼႆႉမီးၵႃးၼႆ ထိုင်ပီမႃး ဢေႃႈ။ ဢသၢၵ်ႈဝႂ်မၼ်းၼႆႉ မီးၵႃႈၼႆႉ၊ ဝႂ်ၶွၼ်ႇၼၼ်ႉၼႆႉ မူတ်းဝၼ်းထီႉၵႃႈၼႆႉ။ ပိူၼ်ႈၵႂႃႇသၢင်ႈၵႂႃႇသႂ်ႇပၼ်သူၵူၺ်း ၼင်ႈႁေပႂ်ႉၵဵပ်းဢဝ်ငိုၼ်းဝႆႉၵွၼ်ႇၼႃႇ။ မၼ်းမိူၼ်တေႃႈလဵဝ်ၼႆႉၵွၼ်ႇၼႃႇ။ ပေႃးသူဢၼ်ႁဵတ်းၵၢၼ်ဝၢၼ်ႈၵၢၼ်မိူင်းတႄႉတႄႉၼႃႇ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ သူဢဝ်ၸႂ်ႉဢႃႇၼႃႇမၢၵ်ႇၵွင်ႈႁဵတ်းဝႆႉ မၼ်းမီးလွင်ႈသင်။ တႄႇဝႃႈ ဝၢၼ်ႈမိူင်းတေၶိုၼ်ႈယႂ်ႇႁႃႉၼႆ မၼ်းၶိုၼ်ႈယႂ်ႇလႆႈ၊ မၼ်းတေတူၵ်းတႅမ်ႇၵႂႃႇတိၵ်းတိၵ်းၵွၼ်ႇၶႃႈ။ ပေႃးၸႂ်ႉဢႃႇၼႃႇမဵဝ်းၼႆႉယူႇတိၵ်းတိၵ်း ၵၢၼ်မိူင်းၵၢၼ်သိုၵ်းၼႆႉ မၼ်းလူဝ်ႇလႆႈၸဵၼ်းၸႃး၊ မၼ်းလူဝ်ႇလႆႈႁွပ်ႈၶွပ်ႈၶႃႈဢေႃႈ။ မိူၼ်ၸိူင်ႉၼင်ႇ ၵူၼ်းမိူင်းၼႆႉ မိူၼ်မႄႈၼမ်ႉၶႃႈ၊ မိူၼ်ၸိူင်ႉၼင်ႇ တပ်ႉသိုၵ်းၼႆႉ မၼ်းမိူၼ်ပႃၶႃႈဢေႃႈ။ ၵူၺ်းၵႃႈ ပႃၼႆႉ မၼ်းသမ်ႉၶႂ်ႈႁႂ်ႈ မၼ်းသမ်ႉၶႂ်ႈၵႂႃႇယႃႉႁႂ်ႈမႄႈၼမ်ႉၼၼ်ႉႁႅင်ႈ ႁႂ်ႈမၼ်းပေႃးလႆႈ။ ပေႃးမႄႈၼမ်ႉၼၼ်ႉႁႅင်ႈ ႁႂ်ႈမၼ်းလႆႈ ပေႃးၼႆၸိုင် ပေႃးမႄႈၼမ်ႉၼၼ်ႉႁႅင်ႈယဝ်ႉၼႆ ပႃၵႃႈမၼ်းၶႂ်ႈတူဝ်ယႂ်ႇၶႃႈ၊ တွင်ႇမၼ်းတေလွတ်ႈ တွင်ႇမၼ်းတေမီးဢသၢၵ်ႈ ယူႇၵႂႃႇလႆႈၶႃႈ၊ ဢမ်ႇမီးၶႃႈ။ ဢၼ်ၼႆႉ လီလႆႈဝူၼ်ႉၶႃႈဢေႃႈ၊ လီလႆႈၸဵၼ်းၸႃးၶႃႈဢေႃႈ။ ၵမ်းၼႆႉ ၸႂ်ႉဢႃႇၼႃႇမိူၵ်ႈႁေ ႁဵတ်းတေႃႇၵၼ်တိၵ်းတိၵ်း မၼ်းတေႁိုဝ်ၵတ်းယဵၼ်လႆႈၶႃႈလႃႇ။ ပေႃးႁဝ်းၶႃႈမႃးလၢတ်ႈၸိူင်ႉၼႆ သမ်ႉတေဝႃႈ ႁဝ်းၶႃႈဢွၵ်ႇမႃးသင်ႇသွၼ် လွင်ႈၵၢၼ်ဝၢၼ်ႈၵၢၼ်မိူင်းၶႃႈၼေႃႈ၊ ဢမ်ႇလႆႈသင်ႇသွၼ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ပဵၼ်ၸိူင်ႉႁိုဝ်ၶႃႈ။ ၽႂ်ၸႂ်ႉသူၶႂ်ႈငိူဝ်ႈၵႂႃႇလႃႈ ၸုမ်းသိုၵ်းလုၵ်ႉၽိုၼ်ႉ ၵူႈၸုမ်းၸုမ်း ပိူၼ်ႈမၢင်ႁဝ်းၵမ်းၸုမ်းၸုမ်း ပိူၼ်ႈပဵၼ်ႁႅင်းလူင်ပွင်ၸိုင်ႈ ႁဝ်းပဵၼ်ႁႅင်းလုၵ်ႉၽိုၼ်ႉ ႁဝ်းပဵၼ်ႁႅင်းလုၵ်ႉၽိုၼ်ႉ ႁဝ်းသမ်ႉၵတ်ႉၶႅၼ်ႇ ႁဝ်းသမ်ႉမေႃၶဝ်ႈႁႃဢုပ်ႇဢူဝ်းၵၼ်ၼႆ ပၼ်မၢၼ်ႈတူပ်ႇလဵၼ်ႈတူပ်ႇတၢႆပႅတ်ႈ ႁႂ်ႈမၼ်းတိၵ်းတိၵ်း မၼ်းၵေႃႈ ၵိုင်ႇတၢင်းမၼ်းလီဢႃႈ ၼႂ်းဝၼ်းမိူဝ်ႈၼႆႉၶႃႈၼႃႈ။ ၵိုင်ႇတၢင်းမၼ်းလီၼႃႇ လွႆၵေႃႈၵွႆၵႂႃႇ ၵူဝ်းၵၢင်ႉၵေႃႈၵွႆၵႂႃႇ ဝႃႉ SSPP ၵေႃႈဢမ်ႇမီးဢႃႇၼႃႇ တႃႇတေႁႃၵိၼ်လဵင်ႉတွင်ႉၵေႃႈ ပေႃးလႆႈဢဝ်ၸုမ်းၵျႃႉၽႅၼ်ႉမႃးဢွၵ်ႇၼႃႈယူႇတိၵ်းတိၵ်း ႁဵတ်းၼၼ်ၼႆ။ မိူၼ်ၸိူင်ႉ SSPP ႁဝ်းၶႃႈ ၶႅၼ်းၼႃႇယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ ပၼ်သိုၵ်းၶႄႇၵျႃႉ ပၼ်ၶႄႇၵျႃႉၽႅၼ်ႉၼၼ်ႉ သႂ်ႇသိူဝ်ႈၶူဝ်းသိုၵ်း SSPP ႁေ ၵမ်ၵွင်ႈ ႁႃလႄႇ ႁႃလဝ်ႈ တၢင်ႇတၢင်ႇ ႁႂ်ႈပိူၼ်ႈမီးၵွင်ႈဢဝ်တႄႉ ယႃႇပေဝႃႈ သူတေဢႃႈသူပ်းလႆႈလႃႈ။ ႁူဝ်မႄႈတိၼ်သူ သူပ်းသူတေလႆႈဢူင်ႁူဝ်မႄႈတိၼ်ပိူၼ်ႈတိၵ်းတိၵ်းၵႂႃႇၼၼ်ႉၼႃႇ။ ဢၼ်ၼႆႉၶႃႈ တေလၢတ်ႈၼႄဝႆႉႁေ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 11 ၶႃႈၼေႃႈ။ ယွၼ်ႉတပ်ႉၵၢင်ႁၢဝ်သိုၵ်းမၢၼ်ႈ ၶဝ်ႈပွႆႇမၢၵ်ႇသႂ်ႇတီႈဝဵင်းၽႃၵၢၼ်ႉ ၼၼ်ႉလႄႈ ၵူၼ်းမိူင်းပိုၼ်ႉတီႈမၢတ်ႇၸဵပ်း။ ဝၼ်းထီႉ 11 11 လိူၼ် ပီ 2025 မွၵ်ႇၵႄႇထိူၼ်ႇ ဝၼ်းထီႉ 11 11 လိူၼ် ပီ 2025 25 ၼၼ်ႉ ယၢမ်းဝၢႆးဝၼ်း မွၵ်ႈဝၢႆးမူင်း 30 မိၼိတ်ႉၼၼ်ႉ ၵေႃႇမသျိၼ်ႇသိုၵ်းမၢၼ်ႈ ဢဝ်ႁိူဝ်းမိၼ် ၶဝ်ႈပွႆႇမၢၵ်ႇသႂ်ႇ ၸိူဝ်းႁိမ်းဝၢၼ်ႈလူင်ၶိၼ်း ၸႄႈဝဵင်းၽႃၵၢၼ်ႉ ၸႄႈမိူင်းၶၢင်ၼၼ်ႉလႄႈ ႁဵတ်းႁႂ်ႈၵူၼ်းမိူင်း ႁဵတ်းႁႂ်ႈၵူၼ်းပိုၼ်ႉတီႈ လႆႈမၢတ်ႇၸဵပ်းၼႆယဝ်ႉ။ ၵေႃႇမသျိၼ်ႇသိုၵ်းမၢၼ်ႈ ၵေႃႇမသျိၼ်ႇသိုၵ်းမၢၼ်ႈ ဢဝ်ႁိူဝ်းမိၼ် Y-12 ပွႆႇမၢၵ်ႇ ၸိူဝ်းပိုၼ်ႉတီႈႁိမ်းဝၢၼ်ႈလူင်ၶိၼ်း ဝၢၼ်ႈလူင်ၶိၼ်းၼၼ်ႉလႄႈ ၸိူဝ်းဢွင်ႈတီႈဢၼ် ၶဝ်တိုၵ်ႉပဵၼ်ပၢင်တိုၵ်းၵၼ် တင်းသိုၵ်းၶၢင် KIA တပ်ႉၵွင် 6 ဢွင်ႈတီႈ ဢၼ်ယိုဝ်းၵၼ်ၼၼ်ႉၼႆ ၽူႈဢၼ်ၸမ်ၸႂ်ၵၼ်တင်းသိုၵ်းၶၢင် KIA ၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇၶဝ်ၼင်ႇၼၼ်။ ၵူၼ်းၸၢႆးၵေႃႉဢၼ်သိုပ်ႇလၢတ်ႈၼႄဝႃႈ တၢင်းၽၢႆႇတပ်ႉၸုမ်း 6 ၼၼ်ႉၵေႃႈ ပွႆႇမၢၵ်ႇလူင်းသႂ်ႇ တၢင်းၵျွင်းမုၼ်ၸဝ်ႈ တၢင်းၵျွင်းမုၼ်ၸဝ်ႈ မေႃႇမွင်း မေႃႇမွင်းၽွမ် မေႃႇမွင်းၽွမ်ၼၼ်ႉၵေႃႈ ပွႆႇသႂ်ႇဢေႃႈ။ ႁိူဝ်းမိၼ်ၼႆႉ မႃးပၼ်ႇသေ ပွႆႇမၢၵ်ႇသႂ်ႇ ႁိုင်တင်း 45 မိၼိတ်ႉ တီႈထၢၼ်ႇၵွတ်ႇတိတ်ႉၵေႃႈ ၵႂႃႇပွႆႇလူင်းသႂ်ႇဢေႃႈ။ တင်းမူတ်းပွႆႇလူင်းသႂ်ႇ လၢႆလုၵ်ႈၼၼ်ႉတႄႉ ဢမ်ႇလႆႈႁူႉ ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ ၵူၼ်းမိူင်းၽႃၵၢၼ်ႉၵေႃႉၼိုင်ႈၵေႃႈ လၢတ်ႈၼႄထႅင်ႈဝႃႈ မၢၵ်ႇဢၼ်ၶွမ်ႇမသျိၼ်ႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ၼႆႉ တီႈၵထၢၼ်ႇၵွတ်ႇတိတ်ႉၼၼ်ႉ ပွႆႇတူၵ်းသႂ်ႇ ၺႃးႁိူၼ်းလင်ၼိုင်ႈသေယဝ်ႉ ႁဵတ်းႁႂ်ႈမီးၵူၼ်းမိူင်း ၼႂ်းပိုၼ်ႉတီႈမၢတ်ႇၸဵပ်း ၼႂ်းၼၼ်ႉ လုၵ်ႈဢွၼ်ႇၵေႃႈပႃးၼႆယဝ်ႉ။ တီႈတၢင်းမေႃႇသီႇၸႃႇ ဢိူင်ႇလူင်ၶိၼ်ၼၼ်ႉ ၶွမ်ႇမသျိၼ်ႇသိုၵ်းမၢၼ်ႈ လႄႈ တပ်ႉသိုၵ်းပွင်ၸုၶၢင် KIA KPDF ၶဝ် တိုၵ်ႉမီးငဝ်းလၢႆး လွင်ႈၶဵင်ႈၶႅင်ၵၼ်ဝႆႉယူႇ ဝႃႈၼႆ။ ဝၼ်းထီႉ 10 လိူၼ်ၼူဝ်ႇဝႅမ်ႇပႃႇ မိူဝ်ႈဝႃးၼၼ်ႉၵေႃႈ ထႅဝ်ၵႃး ၶွမ်ႇမသျိၼ်ႇသိုၵ်းမၢၼ်ႈၶဝ် မႃးၽႃႇၺႃးမၢၵ်ႇဢၼ်တပ်ႉပွင်ၸုၶၢင် KIA KPDF ၶဝ် ႁၢင်ႈဝႆႉတီႈၼႂ်းၵႄႈဝၢၼ်ႈမေႃႇသီႇၸႃႇ လႄႈ ဝၢၼ်ႈလူင်ၶိၼ်ၼၼ်ႉသေ မီးၵူၼ်းတၢႆသွင်ၵေႃႉၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 9 လိူၼ်ၼူဝ်ႇဝႅမ်ႇပႃႇၼၼ်ႉၵေႃႈ သိုၵ်းမၢၼ်ႈၶဝ် ထုၵ်ႇၺႃးမၢၵ်ႇတိုၵ်း တီႈႁိမ်းသဵၼ်ႈတၢင်းမေႃႇသီႇၸႃႇသေ ပၢင်လဵၼ်ႈၵွပ်ႉၼၼ်ႉသေ တိူဝ်ႉၺႃးၼၢင်းယိင်းၵေႃႉၼိုင်ႈ ဢၼ်ၶီႇလူတ်ႉၶိူင်ႈမႃးႁိမ်းၼၼ်ႉ လႆႈတၢႆၵႂႃႇၼႆယဝ်ႉ။ တီႈၼႂ်းပိုၼ်ႉတီႈၽႃၵၢၼ်ႉၼၼ်ႉ ၶွမ်ႇမသျိၼ်ႇသိုၵ်းမၢၼ်ႈ မီးလွင်ႈႁဵတ်းသိုၵ်း ႁႅၼ်းသိုၵ်း လေႃႇတိုၵ်း တႃႇတေၵုမ်းၵမ်လႆႈပိုၼ်ႉတီႈ တႃႇပၢင်လိူၵ်ႈတင်ႈလႄႈ ၸင်ႇလႆႈပဵၼ်ပၢင်တိုၵ်းၵၼ် တင်းတပ်ႉပွင်ၸုၶၢင် KIA လႄႈ ၸုမ်း KPDF ၶဝ်ၼႆယူႇယဝ်ႉ။ ငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 11 လိူၼ် ပီ 2025 ၼႆယူႇၶႃႈဢေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ SSPP ဢိၼ်ႇၾူဝ်ႇ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ SSPP/SSA ဢွၼ်ႁူဝ်ၸတ်းႁဵတ်းပွႆး လူင်းပၢင်သွၼ်လိၵ်ႈတႆးၶၢဝ်းမႆႈ ၼႂ်းၸႄႈဝဵင်းမၢႆ 23 မိူင်းမိတ်ႈ။ SSPP ဢိၼ်ႇၾူဝ်ႇ 11 ဝၼ်း 11 လိူၼ် ပီ 2025။ ၽူႈမီးပုၼ်ႈၽွၼ်း ၽၢႆႇတပ်ႉ ၽၢႆႇဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဢၼ်ပၵ်းသဝ်းတူင်ႉၼိုင် ၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းမၢႆ 23 မိူင်းမိတ်ႈ ၸႄႈတွၼ်ႈမၢႆ 11 ၼၼ်ႉ ၸႄႈတွၼ်ႈမၢႆ 11 ၼၼ်ႉ ဢွၼ်ႁူဝ်ၸတ်းႁဵတ်းပွႆး လူင်းပၢင်သွၼ်လိၵ်ႈတႆးၶၢဝ်းမႆႈလႄႈ ဝၢၼ်ႈပုင်ႇၵၢင် ဢိူင်ႇပုင်ႇၵၢင် ၸႄႈဝဵင်းမၢႆ 23 မိူင်းမိတ်ႈၼၼ်ႉ ယူႇၼႆယူႇယဝ်ႉ။ မိူဝ်ႈဝႃး ၼႂ်းလိူၼ်ၼူဝ်ႇဝႅမ်ႇပႃႇ 10 ဝၼ်းၼၼ်ႉ ၶၢဝ်းယၢမ်းၵၢင်ၼႂ် 9 မူင်း 38 မိၼိတ်ႉ တေႃႇထိုင်ၶၢဝ်းယၢမ်း 11 မူင်း 15 မိၼိတ်ႉၼၼ်ႉ ယူႇတီႈၽူႈမီးပုၼ်ႈၽွၼ်း ၼႂ်းၸႄႈဝဵင်းမၢႆ 23 မိူင်းမိတ်ႈ တင်း ၽူႈမီးပုၼ်ႈၽွၼ်း ၼႂ်းတပ်ႉၵွင် 733 တပ်ႉၵွင် 289 ဢွၼ်ႁူဝ်ၸုမ်းၽၢႆႇပၢႆးပိင်ႇၺႃႇ ၼႂ်းဢိူင်ႇပုင်ႇၵၢင်သေ ၸတ်းႁဵတ်းပွႆးလူင်းပၢင်သွၼ် လိၵ်ႈတႆးၶၢဝ်းမႆႈ တီႈဝၢၼ်ႈပုင်ႇၵၢင် ဢိူင်ႇပုင်ႇၵၢင် ၸႄႈဝဵင်းမၢႆ 23 မိူင်းမိတ်ႈလႄႈ လႆႈၸွႆႈထႅမ်ပႃးငိုၼ်းသူး တႃႇလုၵ်ႈႁဵၼ်း သၢင်ႈငိုၼ်း 20 သႅၼ်ၵျၢပ်ႈယူႇယဝ်ႉ။ ၼင်ႇႁိုဝ်ၵူၼ်းၼုမ်ႇတႆးႁဝ်း ပေႃးတေလူင်ႉလႅၼ်ႇလိၵ်ႈလၢႆး ပၢႆးပိင်ႇၺႃႇ ၵူႈၽႃႇသႃႇ ၵူႈပၢႆးပၢႆး ဢိၵ်ႇပႃးလွင်ႈတႆး ပိုၼ်းတႆး ၵၢၼ်ယိၼ်ႇငႄႈၽိင်ႈထုင်းတႆး ၸဵမ်ၸိူဝ်းၼႆႉၼၼ်ႉ ယူႇတီႈႁွင်ႈၵၢၼ်ပၢႆးပိင်ႇၺႃႇ SSPP/SSA ၸင်ႇလႆႈၸတ်းႁဵတ်း ပူၵ်းပွင်ပၼ်ႁႅင်း ပူၵ်းပွင်ပၼ် ႁူင်းႁဵၼ်းသွၼ်လိၵ်ႈလႄႈ ၶတ်းၸႂ်ပူၵ်းပွင်ၶိုၼ်ႈပၼ် မေႃသွၼ်လိၵ်ႈတႆး လိၵ်ႈၽႃႇသႃႇ ၵူႈၶိူဝ်းၶိူဝ်း ၸဵမ်ၸိူဝ်းၼႆႉသေ ၶတ်းၸႂ် ႁႂ်ႈလုၵ်ႈႁဵၼ်းတႆးႁဝ်း ပေႃးလႆႈၶိုၼ်ႈၽႅဝ်ၸၼ်ႉၸွမ် ၼွၵ်ႈမိူင်း ၼႂ်းမိူင်း ၸဵမ်ၸိူဝ်းၼႆႉယူႇယဝ်ႉ။ ႁွင်ႈပိုၼ်ၽၢဝ်ႇ သူၼ်းတုမ် SSPP/SSA ဢၼ်ၼႆႉတႄႉ ပေႃးႁဵတ်းလႆႈၸွမ်းၼင်ႇ ဢၼ်သူၸဝ်ႈတႅမ်ႈတၢင်ႇၶၢဝ်ႇလူင်းၼႆႉတႄႉ ပဵၼ်ဢၼ်ၶႅမ်ႉလႅပ်ႈတႄႉတႄႉၶႃႈ။ ၵူၺ်းၵႃႈ သူၸဝ်ႈတႅမ်ႈတၢင်ႇလူင်းၵႂႃႇ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵေးသီး မိူင်းၵိုင် လၢႆးၶႃႈ လွၵ်ႉၸွၵ်ႇ ထုင်ႉပူင်း ၸႃႉၵႂႃႇၸိူဝ်းၼႆႉ ပဵၼ်ဢၵျၢင်ႉတၢင်းၵႅၵ်ႉၵူၺ်း ဢမ်ႇၸႂ်ႈလွင်ႈႁဵတ်းသၢင်ႈတႄႉ။ မႃးလႅၼ်မႃးၵဝ်း ႁႂ်ႈလုၵ်ႈယိင်းၼၢင်းသၢဝ်ဢွၼ်ႇပိူၼ်ႈ ထၢင်ႇၽိတ်းထၢင်ႇပိူင်ႈ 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 ဢၼ်ၽိတ်းတွပ်ႇပေႃႈထဵင်မႄႈ ၸႃႉၵႂႃႇၸိူဝ်းၼႆႉ မၼ်းမီးၼမ်ႁႅင်းၼႃႇၶႃႈ။ ၼႂ်းဝၼ်းမိူဝ်ႈၼႆႉ လူဝ်ႇလႆႈၵႄႈလိတ်ႈၵႂႃႇၵမ်းဢိတ်းဢိတ်းၶႃႈယဝ်ႉ။ ဢမ်ႇၸႂ်ႈဝႃႈ တႅမ်ႈတၢင်ႇၶၢဝ်ႇမဵဝ်းၼိုင်ႈ ယဝ်ႉၶိုၼ်းလၢတ်ႈ ႁဵတ်းထႅင်ႈမဵဝ်းၼိုင်ႈၼႆႉ ပႆႇထုၵ်ႇမႅၼ်ႈလီၶႃႈယဝ်ႉ ၸဝ်ႈၶဝ်။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ဝႆႉ ပၼ်ပႃးလွင်ႈတၢင်းဢၼ်ႁၼ်ထိုင်လႄႈ ဢမ်ႇလႆႈပဵၼ်မႃးၶေႃႈတွပ်ႇၼႆၵေႃႈ ႁႂ်ႈပဵၼ်တွၼ်ႈသွၼ်ပုၼ်ႈတႃႇႁဝ်းၶႃႈၼင်ႇၵၼ်ၼႆ။ ဢၼ်ၼႆႉၵေႃႈ ၽၢၵ်ႇဝႆႉ ႁႂ်ႈၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း SSPP ႁဝ်းၶႃႈ မုၵ်ႉၸုမ်း SSPP ႁဝ်းၶႃႈ ပေႃးပွင်ႇၸႂ်ၵၼ်ၼႆ ႁဵတ်းၶတ်းသၢင်ႈၵႂႃႇ ၽႂ်မၼ်းၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း လၢတ်ႈဝႆႉမီးၵႃႈၼႆႉ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။